ဢေႃႈၶႃႈ မႂ်ႇသုင် မႂ်ႇသုင် ၼႂ်းဝၼ်းထီႉ 16 5 လိူၼ် ပီ 2025 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေမႃးသပ်းလႅင်းၼႄ ဢၼ်တီႈတႆးႁဝ်းၶႃႈ လႆႈတိုၵ်းလႆႈယိုဝ်းၵၼ်လႄႈ မီးပၼ်ႁႃတေႃႇၵူၼ်းမိူင်းယူႇ ၼႂ်းဝၼ်းမိူဝ်ႈၼႆႉၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ ၵူၼ်းၸၢဝ်းၶိူဝ်းပိူၼ်ႈတႄႉ ပိူၼ်ႈႁၼ်ဝႃႈ ႁဝ်းပဵၼ်ၵူၼ်းၸိူဝ်ႉၶိူဝ်းယႂ်ႇယူႇၶႃႈၼႃႇ။ ၵူၺ်းၵႃႈ ႁဝ်းၼင်ႇၵၼ် သမ်ႉတေမႃးဝၢႆႇၼႃႈလႄႈ မိပ်ႇငႅၼ်းၵၼ်ၼႆႉ ႁဵတ်းႁႂ်ႈပိူၼ်ႈထၢင်ႇလဵၵ်ႉႁဝ်း ႁဵတ်းႁႂ်ႈပိူၼ်ႈႁၼ်တီႈဢူၼ်ႈဢွၼ်ႇႁဝ်း ႁဵတ်းႁႂ်ႈပိူၼ်ႈဢၢမ်းၼမ်ႉငိူဝ်ႈႁဝ်း ႁဵတ်းႁႂ်ႈပိူၼ်ႈႁၼ်ဝႃႈ တႃႇတေၶဝ်ႈႁႃ တႃႇတေၶဝ်ႈႁုပ်ႈသိမ်းလႄႈ ဢုပ်ႉပိူင်ႇဢဝ်ၼႂ်းၼႃႈတီႈႁဝ်းၼၼ်ႉ ဢမ်ႇၸႂ်ႈလွင်ႈယၢပ်ႇၼႆ။ ၼႂ်းဝၼ်းမိူဝ်ႈၼႆႉ ၶႃႈတေမႃးသပ်းလႅင်းၼႄၶႃႈၼႃႇ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉ ဢၼ်ပဵၼ်ၵူၼ်းၸၢဝ်းၶိူဝ်းဢွၼ်ႇၶဝ် ၶႂ်ႈလႆႈၼႃႈတီႈၵုမ်းၵမ်ၼၼ်ႉ ယွၼ်ႉသင်ၶႃႈ၊ ယွၼ်ႉပၢႆးမၢၵ်ႈမီး တႃႇၸိူဝ်ႉၶိူဝ်းၶဝ်ၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇတႆးႁဝ်းၶႃႈလူး ႁဝ်းတေဢမ်ႇဢၢၼ်းႁဵတ်းပၼ်တႃႇၸိူဝ်ႉၶိူဝ်းႁဝ်းၶႃႈၼႄႇ၊ ႁဝ်းတေဢၢၼ်းထၢင်ႇထိူမ်ၼႄႇ ႁႅမ်တၢႆလူလၢႆၵၼ်ႁဵတ်းၼႆၵူၺ်းယဝ်ႉၼႄႇ။ ဢၼ်ၼႆႉၶႃႈဢေႃႈ ၼႃႇ။ ၵမ်းၼႆႉ ပေႃးပိူၼ်ႈမႃးတူၺ်းႁဝ်းငဝ်းလၢႆးတႄႉ ႁဝ်းပဵၼ်ၵူၼ်းၸိူဝ်ႉၶိူဝ်းယႂ်ႇၶိူဝ်းၼိုင်ႈယူႇ။ ၵူၺ်းၵႃႈဝႃႈ ႁဝ်းလိူၵ်ႈၽူႈဢွၼ်ႁူဝ်ၽိတ်း၊ ႁဝ်းတူၺ်းၽူႈဢွၼ်ႁူဝ်ၽိတ်း၊ ႁဝ်းယုမ်ႇယမ်ၽူႈဢွၼ်ႁူဝ်ၽိတ်း။ ထိုင်မႃးပၢၼ်ႁဝ်းၼႆႉၵေႃႈ တိုၵ်ႉလႆႈတုၵ်ႉၶ။ ၵွပ်ႈၼၼ်လႄႈ ဢၼ်ႁဝ်းယုမ်ႇၽူႈဢွၼ်ႁူဝ်ၽိတ်းၼၼ်ႉၼႆႉ လုၵ်ႈဢွၼ်ႇ ဢၼ်လႆႈဢွင်ႇၵျွင်း မီးပၢႆးပိၺ်ႇၺႃႇၶဝ်ၸိူဝ်းၼၼ်ႉၵေႃႈ ၽိူဝ်ႇလႆႈမိူဝ်းထွမ်ႇဢေႃးၸႃႇ ၽူႈမိူၵ်ႈမႆႈၸိူဝ်းၼႆႉသေ လႆႈဢဝ်လွင်ႈတၢင်းယွၵ်ႇတၢင်းပႅတ်ႈလၢႆၼၼ်ႉ သၢင်ႈၵႂႃႇၼႂ်းဢွၵ်းဢေႃ ၽူႈမီးပၢႆးပိၺ်ႇၺႃႇႁဝ်းၶဝ်ႁေ တေလႆႈႁဵတ်းယိူင်ႈၶဝ်ၸႃႉဢၼ်ဢွၵ်းၼႃထိုဝ်ၸိူဝ်းၼၼ်ႉ လႄႈ ၸင်ႇလႆႈဝႃႈ ႁဝ်းၶႃႈဢမ်ႇထိုင်ယိူင်းမၢႆလႆႈသေပွၵ်ႈ။ ၶၢဝ်းတၢင်းမၼ်းၵေႃႈ ႁိုင်မႃးၵူႈပီၵူႈပီ။ ဝၼ်းလီဢၼ်ဝႃႈၼၼ်ႉ ႁဝ်းၶႃႈတမ်ႉပႆႇႁၼ် တေထိုင်လႆႈသေၸၢတ်ႈ။ ၵမ်းၼႆႉ ပေႃးႁဝ်းၶႃႈလၢတ်ႈၵႂႃႇလၢတ်ႈမႃးသမ်ႉဝႃႈ ႁဝ်းၸိူဝ်းၼႆႉပဵၼ်ၵူၼ်းယႃႉၸိူဝ်ႉယႃႉၶိူဝ်း တႆးႁဝ်းၼႆႉပဵၼ်ၵူၼ်းမေႃသႄႉမေႃၼႄးၵၼ်ဢေႃႈ။ ၵူၺ်းၵႃႈ ၵမ်းၼႆႉ ဢၼ်သူၸဝ်ႈဝႃႈ သူပဵၼ်ၸဝ်ႈပဵၼ်ၶုၼ်ႁေ ယိပ်းၵွင်ႈႁေ ထၢင်ႇထိူမ်ပေႃႉထုပ်ႉ လၢၵ်ႇတႅၼ်ႇ ၵူၼ်းမိူင်းယူႇၼၼ်ႉသမ်ႉ ႁဵတ်းပၼ်တႃႇၽႂ်လႃႇၼႆ ႁဵတ်းပၼ်ပုၼ်ႈတႃႇသုၼ်ႇတူဝ်ၸဝ်ႈၵဝ်ႇလႄႈ ႁဵတ်းပၼ်ပုၼ်ႈတႃႇပၢႆးမၢၵ်ႈမီးတူဝ်ၸဝ်ႈၵဝ်ႇလႄႈ ႁဵတ်းပၼ်တႃႇလဝ်းပၢၼ်းၵူၼ်းမီးၶဝ်လႄႈ သင်ၸိူဝ်းၼႆႉ ၼႂ်းသၢမ်လွင်ႈၼႆႉ ဢမ်ႇလႆႈႁဵတ်းပၼ်တႃႇၵူၼ်းမိူင်း ဢမ်ႇလႆႈဢဝ်ငဝ်ႈၶၢမ်ႇပိုၼ်ႉ ႁဵတ်းၵၢၼ်ၸိူဝ်ႉၸၢတ်ႈမႃး သေလွင်ႈသေဢၼ် ၼႂ်းသၢမ်လွင်ႈၼႆႉ။ ၵမ်းၼႆႉ ပေႃးသူၸဝ်ႈဝႃႈ ႁဝ်းႁဵတ်းၵၢၼ်တႃႇၸိူဝ်ႉၸၢတ်ႈ လၢတ်ႈၵႂၢမ်းၶႅင် ၵမ်းၼိုင်ႈၵေႃႈႁဵတ်းၵၢၼ်တႃႇၸိူဝ်ႉၸၢတ်ႈ၊ ၵမ်းသွင်ၵေႃႈႁဵတ်းၵၢၼ်တႃႇၸိူဝ်ႉၸၢတ်ႈ၊ ၵမ်းသၢမ်မႃးၵေႃႈႁဵတ်းၵၢၼ်တႃႇၸိူဝ်ႉၸၢတ်ႈ။ ၵမ်းၼႆႉ ၵဝ်ၶႃႈၶႂ်ႈထၢမ်ဝႃႈ ၵၢၼ်ၸိူဝ်ႉၸၢတ်ႈဢၼ်သူၸဝ်ႈႁဵတ်းယူႇ ၼႂ်းဝၼ်းမိူဝ်ႈၼႆႉၼၼ်ႉ မီးသင်လၢႆလၢႆ မီးသင်လၢႆလၢႆ ၵၢၼ်ၸိူဝ်ႉၸၢတ်ႈဢၼ်သူၸဝ်ႈႁဵတ်းယူႇ ၼႂ်းဝၼ်းမိူဝ်ႈၼႆႉ။ ဢၼ်သူၸဝ်ႈလၢတ်ႈဝႃႈ ၵၢၼ်ၸိူဝ်ႉၸၢတ်ႈ ၼႂ်းသၢမ်ၸိူဝ်ႉၸၢတ်ႈ ဢၼ်ၵဝ်ၶႃႈထၢမ် ဢၼ်ၼိုင်ႈၵေႃႈ ၵၢၼ်ၸိူဝ်ႉၸၢတ်ႈ၊ သွင်ၵေႃႈ ၵၢၼ်ၸိူဝ်ႉၸၢတ်ႈ၊ သၢမ်ၵေႃႈ ၵၢၼ်ၸိူဝ်ႉၸၢတ်ႈ။ ဢၼ်ၼႆႉ သူၸဝ်ႈၶိုၼ်းလၢတ်ႈၼႄၵဝ်ၶႃႈ ဢိတ်းၼိုင်ႈၵေႃႈလႆႈၶႃႈ။ ပၼ်သပ်းလႅင်းၼႄ ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ဢမ်ႇပႆႇပွင်ႇၸႂ်ၼၼ်ႉၵေႃႈလီ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်လူင်ၼႃႇ ဝႆႉထႃႈဢွၼ်တၢင်းၵွၼ်ႇၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ၽူႈယႂ်ႇၵူၼ်းလူင် ဢၼ်ႁဵတ်းၵၢၼ် တေႃႇပေႃးထဝ်ႈ ပေႃးလႆႈသၵ်းၶွၼ်ႉတဝ်ႉၶိုၼ်ႈပၢင်ၵုမ်ၼႆႉ တေမီးၸဝ်ႈလႂ်ႁတ်းသပ်းလႅင်းၼႄ ပေႃႈမႄႈပီႈၼွင်ႉၵူၼ်းမိူင်း လႄႈ ၽၵ်းၵႃႇၵူၼ်းမိူင်း မိူၼ်ၸိူင်ႉႁဝ်းၶႃႈၸိူဝ်းၼႆႉၼႆႉ တေမီးၸဝ်ႈလႂ်ၶုၼ်လႂ်ၶႃႈ။ ဢၼ်တီႈၼႂ်းဝၼ်းမိူဝ်ႈၼႆႉ ဢၼ်ၵူၼ်းမိူင်းလၢတ်ႈဢွၵ်ႇၵႂႃႇၼႆႉ သမ်ႉဝႃႈ ၵူၼ်းမိူင်းသႄႉဢိူဝ်ႈ ၵူၼ်းမိူင်းၼႄးဢိူဝ်ႈ ၵူၼ်းမိူင်းၸင်းႁဝ်းဢိူဝ်ႈၼႆ ၽႂ်သမ်ႉႁဵတ်းႁႂ်ႈပိူၼ်ႈၸင်းသူၶႃႈ။ ၵူၼ်းမိူင်းၼၼ်ႉ ႁဵတ်းႁႂ်ႈပိူၼ်ႈၸင်းသူၸဝ်ႈႁႃႉ။ ဢမ်ႇၼၼ် တူဝ်သူၸဝ်ႈ ၵႂၢမ်းလၢတ်ႈသူၸဝ်ႈ တၢင်းႁဵတ်းသူၸဝ်ႈၼၼ်ႉ ၶိုၼ်းၸင်းသူ တူဝ်သူၸဝ်ႈႁႃႉၼႆ ၶိုၼ်းဝူၼ်ႉတူၺ်းၵၼ်ၼႆၶႃႈ။ လွင်ႈၵၢၼ်ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇၼႆႉ လၢတ်ႈလၢႆလၢႆ ဢမ်ႇႁဵတ်းၸွမ်းၵေႃႈ ဢမ်ႇမီးလၵ်းၼမ်း တႃႇတေထိုင်ယိူင်းမၢႆလႆႈ။ ၵမ်းၼႆႉ ဢၼ်ပိူၼ်ႈၵႂႃႇ ၼႂ်းဝၼ်းမိူဝ်ႈၼႆႉ လွင်ႈလူႉသုမ်းႁဝ်းၼၼ်ႉ မၼ်းမီးတင်းသွင်ၽၢႆႇ ဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ်ၵေႃႈ ၶႃႈဢမ်ႇႁူႉတီႈပွင်ႇ။ သွင်ၽၢႆႇၼႆႉ မၼ်းပဵၼ်ၸိူင်ႉႁိုဝ် ၶႃႈဢမ်ႇႁူႉၼေႃႈ။ သွင်ၽၢႆႇၼႆႉ ပဵၼ်ၸိူင်ႉႁိုဝ် ၶႃႈဢမ်ႇႁူႉ။ ၵူၺ်းၵႃႈ ၽၢႆႇၼိုင်ႈသမ်ႉ ဢဝ်လၢႆးငမ်းယဵၼ်လႄႈ တီႇမူဝ်ႇၶရေႇသီႇ တေၶဝ်ႈႁႃၵူၼ်းမိူင်း ၵူႈတီႈတီႈ ၵူႈတၢင်းတၢင်း ဢမ်ႇဝႃႈၸၢဝ်းၶိူဝ်းလႂ် ဢမ်ႇဝႃႈၸၢဝ်းၶိူဝ်းလႂ်။ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်း ဢၼ်ပဵၼ်ၸၢဝ်းၶိူဝ်းၼၼ်ႉ ပဵၼ်ၸိူင်ႉႁိုဝ်လႃႇၼႆ။ ၸၢဝ်းၶိူဝ်းဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ်လႃႇ။ ၸၢဝ်းၶိူဝ်းၼႆႉ ၵူႈၸၢဝ်းၶိူဝ်းၼႆႉ ႁႂ်ႈပိူၼ်ႈပေႃးႁၼ်လီၵမ်ႉထႅမ် ၽၢႆႇတီႇမူဝ်ႇၶရေႇသီႇၼၼ်ႉၼႆႉ မၼ်းၸဝ်ႈၶတ်းၸႂ်ဝႆႉတႃႇသေႇ။ ၽၢႆႇၼိုင်ႈသမ်ႉ တႃႇတေႁႂ်ႈပိူၼ်ႈၸင်းတႆး တႃႇတေႁႂ်ႈပိူၼ်ႈၶီႇၼဵၵ်းတဵၵ်းတဵင် ဝိပ်ႇဢႅၼ်းတႆး ၼင်ႇႁိုဝ်တႆးႁဝ်း တေထုၵ်ႇပိူၼ်ႈၸင်းၼၼ်ႉၼႆ မၼ်းသမ်ႉၶတ်းၸႂ်ႁဵတ်းၸိူင်ႉၼႆ။ ၼႂ်းသွင်ၽၢၵ်ႇၶၢင်ႈတၢင်းၼႆႉ ၽၢႆႇၼိုင်ႈႁူၵ်ႉ ၽၢႆႇၼိုင်ႈပၢင်ႇ။ ၵမ်းၼႆႉ ၽၢႆႇဢၼ်ႁူၵ်ႉၼၼ်ႉ သမ်ႉလဵင်ႉဝႆႉငူးႁဝ်ႇ ငူးၸူင်ဢၢင်ဝႃႈ ငူးဝၵ်းၵၢၵ်ႇဝႃႈ ၸၢၵ်ႈဝႃႈ ၸိူဝ်းၼႆႉ။ ၽၢႆႇၼိုင်ႈၼႆႉ ဢၼ်ပၢင်ႇၼၼ်ႉ သမ်ႉလဵင်ႉဝႆႉသိူဝ်။ သိူဝ်ၼႆႉ ပေႃးမၼ်းတေမႃးႁဵတ်းၼႆ ႁဝ်းပေႃးႁၼ်တၢင်းၸႂ်ၶႃႈၼႄႇ။ ၵမ်းၼႆႉ ငူးႁဝ်ႇ ငူးၶဵဝ် ငူးၸူင်ႁၢင် ငူးၸၵႃႉ ငူးၼၼ်ႉ ဢွၵ်ႇမႃးၼႂ်းယွမ်ႇမႆႉၼၼ်ႉ မၼ်းၽွမ်ႉတေႁဵတ်းႁၢႆႉလႄႈ မိူဝ်ႈႁဝ်းၽိတ်းဢိတ်းၼိုင်ႈ မိူဝ်ႈႁဝ်းၵႂႃႇၽႃႇမၼ်းဢိတ်းၼိုင်ႈၵေႃႈ မၼ်းၽွမ်ႉတေသၵ်းႁဝ်းဢေႇ ပွႆႇၵွင်ႉႁႅၼ်မၼ်းၶဝ်ႈၼိူဝ်ႉလိူတ်ႈႁဝ်းဢေႇ ဢဝ်တၢႆပႅတ်ႈၵမ်းသိုဝ်ႈၼႆ။ ၸႂ်ႈႁႃႉ ဢမ်ႇၸႂ်ႈၼႆ ပီႈၼွင်ႉၶဝ်ၶိုၼ်းတူၺ်းၶႃႈ တူၺ်းၶႃႈ။ ၵမ်းၼႆႉ ၽၢႆႇသိူဝ်ၼၼ်ႉ ပေႃးဝႃႈမၼ်းပၢင်ႇ မၼ်းမႃးၵႆ ႁဝ်းႁၼ်ၵေႃႈ ႁဝ်းလႅၼ်ႈပၢႆႈ။ မိူဝ်ႈႁဝ်းပၢႆႈယဝ်ႉ တွင်ႇမၼ်းႁမ်ႉတေၵႂႃႇၸွမ်းၶူပ်းႁဝ်းၼႆၼႆႉ ဢမ်ႇၶႃႈ။ ဢၼ်ၼႆႉ လၢတ်ႈၼႄလွင်ႈတႅၵ်ႈမၼ်းၵူၺ်းၶႃႈၼႃႈ။ ၸိူင်ႉၼႆတႄႉ ပေႃးဝႃႈၵဝ်ၶႃႈလၢတ်ႈၼႄလွင်ႈတႅၵ်ႈၸိူင်ႉၼႆၼႆႉ ပေႃးဝႃႈၵူၼ်းမီးဢွၵ်းဢေႃတႄႉ တိုၼ်းတေပွင်ႇၵမ်းလဵဝ်ၶႃႈ။ ပေႃးဝႃႈၵူၼ်းဢမ်ႇမီးဢွၵ်းဢေႃၼႆ သမ်ႉတေဝႃႈၵဝ်ၶႃႈၼႆႉ ၵႂႃႇသႄႉၼႄးၽၢႆႇၼိုင်ႈ ယဝ်ႉယုၵ်ႉယွင်ႈၽၢႆႇၼိုင်ႈ ၸိူင်ႉၼႆထႅင်ႈၶႃႈၼႃႈ။ ၵမ်းၼႆႉ ႁဝ်းၶႃႈၵႂႃႇလၢတ်ႈၸိူင်ႉၼၼ်ၸိူင်ႉၼႆ ဢိူဝ်ႈ ပဵၼ်ၸိူင်ႉၼႆၸိူင်ႉၼႆမႃးယဝ်ႉ ၵမ်းၼႆႉ ႁဵတ်းၸိူင်ႉႁိုဝ်လႃႇဢေႈၼႆ။ ပေႃးႁဝ်းၶႃႈလၢတ်ႈလွင်ႈတႄႉ ၵမ်းၼႆႉ ႁဝ်းဝႃႈ သူၸိူဝ်းၼႆႉ သႄႉၼႄးၵူၺ်းလူင်ၼႆ။ ပေႃးထၢၼ်ႈသူၸဝ်ႈႁဵတ်းၵၢၼ်တႃႇၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇ တႄႉတႄႉ ပေႃးၼႆၸိုင် ၶၢဝ်းတၢင်း 60 70 ပီၼႆႉ ဢမ်ႇလီပွတ်းၵေႃႈ တိုၼ်းလီတွၼ်ႈၼိုင်ႈဢႃႈ၊ ဢမ်ႇၵျေႃႇပွတ်းၼိုင်ႈၵေႃႈ တိုၼ်းတေၵျေႃႇယူႇတွၼ်ႈၼိုင်ႈဢႃႈ ၶႃႈႁဝ်းဝႃႈတႄႉ။ တိုၼ်းတေၵျေႃႇယူႇပွတ်း တွၼ်ႈၼိုင်ႈၶႃႈ။ ၵမ်းၼႆႉ ပေႃးႁဝ်းၶိုၼ်းမႃးတူၺ်း ဢၼ်ႁဵတ်းလီဝႃႈ လီႁဵတ်းၸိူင်ႉၼႆဢေႃႈ၊ လီၵႂႃႇၸိူင်ႉၼႆဢေႃႈ၊ လီႁဵတ်းၸိူင်ႉၼႆဢေႃႈ၊ ပေႃႈမႄႈပီႈၼွင်ႉၵူၼ်းမိူင်း ပၼ်တၢင်းႁၼ်ထိုင်ၸိူင်ႉၼႆ။ သမ်ႉပၢႆၼႄဝႃႈ ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉ ပဵၼ်ၸႂ်ၽၢႆႇပုၼ်ႉဢေႃႈ၊ ပဵၼ်ၸႂ်ၽၢႆႇၼႆႉဢေႃႈ၊ ပဵၼ်ၵူၼ်းသိုပ်ႇၶၢဝ်ႇသူင်ႇၶၢဝ်ႇဢေႃႈ၊ ပဵၼ်ၵူၼ်းသိုၵ်းၵဝ်ႇဢေႃႈ၊ ပဵၼ်ၵူၼ်းတေႃႉတၢင်ႇမၢၵ်ႇ ႁၢင်ႈမၢၵ်ႇၵၢင်ႈပၢၵ်ႇပၼ်ပိူၼ်ႈဢေႃႈ ၸိူဝ်းၼႆႉ။ လွင်ႈတၢင်းၸိူဝ်းၼႆႉ ပဵၼ်တၢင်းဝူၼ်ႉၽူႈဢွၼ်ႁူဝ်ၶႃႈႁႃႉ။ ဢၼ်ၼႆႉပဵၼ်တၢင်းဝူၼ်ႉၶွင်ၽူႈယႂ်ႇၵူၼ်းလူင်ၶႃႈႁႃႉ။ ဢၼ်ၼႆႉပဵၼ်လွင်ႈတၢင်းၵႅၵ်ႉၼႆတႄႉ ၶႃႈႁဝ်းယုမ်ႇလႆႈႁူဝ်ပၢၵ်ႇတဵမ်ၶႃႈ။ ၵူၺ်းၵႃႈ တၢင်းဝူၼ်ႉတၢင်းၸဵၼ်းၸႃး ဢၼ်ပဵၼ်ႁဝ်းၼင်ႇၵၼ် သမ်ႉဝၢႆႇပၢၵ်ႇၵွင်ႈၸူးၵၼ်ယူႇတႃႇသေႇ။ ၵမ်းၼႆႉ ဢဝ်ပၢင်တိုၵ်းဢဵတ်းၼႃႈတိူဝ်ႉ တီႈတႄႉၼႆႉ ၵူဝ်ၼႃႇယဝ်ႉ ပွတ်းၶွင်ၼႆႉ ပိူၼ်ႈဢဝ်မူၵ်ႇတႅၵ်ႇၵၼ်မႃးၸုတ်ႇၵူၺ်းၵေႃႈ ၽၼ်ပေႃးၶႂ်ႈပၢႆႈဢဝ် ၵႃႈလႆႈႁႅၼ်းၶူဝ်းသွင်ႇတင်းၶိုၼ်းဢႃႈ။ ၵႃႈလႆႈႁႅၼ်းၶူဝ်းသွင်ႇတင်းၶိုၼ်းၶႃႈ ၸၢင်ႈႁဵတ်းႁိုဝ်ၶႃႈၼႃႇ။ ပေႃးပဵၼ်ႁဝ်းၼင်ႇၵၼ်တႄႉ ၵမ်းၵႂႃႇမတ်ႉၵူၼ်းမိူင်းပေႃႉတၢႆတီႈၼၼ်ႈဝႃႈ၊ ၵမ်းၵႂႃႇမတ်ႉၵူၼ်းမိူင်းပေႃႉတၢႆတီႈၼၼ်ႈ မၼ်းတေႁဵတ်းႁႂ်ႈဝၢၼ်ႈႁဝ်း မိူင်းႁဝ်း ဝဵင်းႁဝ်း ဝဵင်းပဵၼ်ဝဵင်း ဝဵင်းပဵၼ်ဝၢၼ်ႈ ဝဵင်းၸွမ်းပဵၼ်ဝၢၼ်ႈၵႂႃႇ ဝၢၼ်ႈသမ်ႉၸွမ်းပဵၼ်လဝ်ႈၵႂႃႇ။ ဢၼ်ၼႆႉ ၵူၼ်းႁဵတ်းၵၢၼ်တႃႇၸိူဝ်ႉၸၢတ်ႈ ဢၼ်ဝႃႈၼၼ်ႉ လၢတ်ႈၵႂၢမ်းလၢႆလၢႆၵူၺ်း ဢမ်ႇႁဵတ်းလႆႈၼၼ်ႉ ယႃႇပေလၢတ်ႈႁဵတ်းၵၢၼ်တႃႇၸိူဝ်ႉၸၢတ်ႈၶႃႈ။ ဢၼ်ၵမ်ၵွင်ႈႁဵတ်းၸူၼ်တႃႇၼႃႈႁိူၼ်းတူဝ်ၸဝ်ႈၵဝ်ႇလႄႈ တႃႇပေႃႈလဵင်ႉ ပၢႆးမၢၵ်ႈမီးတူဝ်ၸဝ်ႈၵဝ်ႇ ၵႃႈၼၼ်ႉၵူၺ်း လီသေပိူၼ်ႈၶႃႈယဝ်ႉၼေႃႈ။ ပေႃးၵဝ်ၶႃႈမႃးလၢတ်ႈၸိူင်ႉၼႆ သမ်ႉတေဝႃႈ ၵဝ်ၶႃႈၸင်းသိုၵ်းၶူဝ်းၶဵဝ်ဢိူဝ်ႈၼႆ ဢမ်ႇၸႂ်ႈၶႃႈ။ လွၵ်းလၢႆးၸိူင်ႉၼႆၼႆႉ မၼ်းပဵၼ်လွၵ်းလၢႆးၵၢၼ်မိူင်း လူဝ်ႇၵႄႈလိတ်ႈ၊ လွၵ်းလၢႆးၵၢၼ်သိုၵ်း လူဝ်ႇၵႄႈလိတ်ႈၶႃႈဢေႃႈ။ ၵူၺ်းၵႃႈ ဢဝ်ၵၢၼ်မိူင်းၵၢၼ်သိုၵ်းၵႄႈလိတ်ႈၼၼ်ႉ ယႃႇပေဢဝ်ၵူၼ်းမိူင်းၼၼ်ႉ ႁဵတ်းတူဝ်ၵၢင်သေ ထုၵ်ႇလီၶီႇၼဵၵ်းတဵၵ်းတဵင် ပေႃႈမႄႈပီႈၼွင်ႉၵူၼ်းမိူင်းယူႇတိၵ်းတိၵ်းၼၼ်ႉတႄႉ ဢမ်ႇၸႂ်ႈၶႃႈယဝ်ႉ။ ဢၼ်ၼႆႉ ဢမ်ႇၸႂ်ႈၵၢၼ်ၸိူဝ်ႉၸၢတ်ႈ၊ ဢမ်ႇၸႂ်ႈၵၢၼ်တႃႇထတ်းသၢင်ဝၢၼ်ႈမိူင်း၊ ဢမ်ႇၸႂ်ႈၵၢၼ်ၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်းၶႃႈယဝ်ႉ။ ပေႃးမီးဢႃႇၼႃႇယူႇၼႂ်းမိုဝ်းၵေႃႈ သမ်ႉပေႉၵိၼ် ၶီႇၼဵၵ်းတဵၵ်းတဵင် မိပ်ႇငႅၼ်း ၸၵ်ႉၶုတ်ႇႁုတ်ႈဢဝ်ငိုၼ်းၶမ်းလႄႈ ၶူဝ်းၶွင်ႁိူၼ်းယေးပိူၼ်ႈယူႇၼႆတႄႉ လႆႈဝႃႈႁဵတ်းၵၢၼ်တႃႇၸိူဝ်ႉၸၢတ်ႈယူႇၶႃႈ။ ၼႂ်းဝၼ်းမိူဝ်ႈၼႆႉ ၸိူဝ်ႉၸၢတ်ႈဢၼ်သူၸဝ်ႈႁဵတ်းၼႆႉ ပဵၼ်ၸိူင်ႉႁိုဝ်ၶႃႈ။ ပုင်ႇၽၢင်ႁၢင်ႈမၼ်းၼႆႉ ဝတ်ႉဢွၵ်ႇမႃးၼႆႉ ၶႃႈႁဝ်းမိူၼ်ၸိူင်ႉဝႃႈ မၼ်းပဵၼ်ၽႅၼ်ႇမႄႈပုင်ႇၼႆႉၵေႃႈ ၶိုၼ်းတႅမ်ႈဢွၵ်ႇမႃးၼႄၶႃႈႁဝ်းၸၢႆးဝၼ်းဝႃႈ လွၵ်းလၢႆးၽႅၼ်ၵၢၼ်သိုၵ်း လွၵ်းလၢႆးၽႅၼ်ၵၢၼ်မိူင်း လွၵ်းလၢႆးႁဵတ်းႁၢႆႉတေႃႇၵူၼ်းမိူင်းၼႆႉ ပိူၼ်ႈႁဵတ်းၼႆႁဵတ်းၼႆၼႆ ၵဝ်ၶႃႈၶႂ်ႈႁူႉၼႃႇၶႃႈ။ ၼႂ်းဝၼ်းမိူဝ်ႈၼႆႉ မႃးတူၺ်းၶၢဝ်ႇဢၼ်လႂ်ၵေႃႈ SSPP ၶၢဝ်ႇဢၼ်လႂ်ၵေႃႈ SSPP ၵူၼ်းႁဝ်းၵိူတ်ႇမႃးၼိုင်ႈၸၢတ်ႈၼႆႉ မၼ်းၵေႃႈတၢႆမိူၼ်ၵၼ်ၵူႈၵေႃႉ။ ၵူၺ်းၵႃႈ ဢၼ်တေတၢႆမိူၼ်ၵၼ်ၵူႈၵေႃႉၼႆႉၼႆႉ ႁဝ်းလီသေလၢႆယူႇႁႃႉ ဢမ်ႇလီသေလၢႆႁႃႉၼႆ မၼ်းမီးယူႇသွင်လွင်ႈ။ ၼိုင်ႈ ၵူၼ်းမီးပၢႆးပိၺ်ႇၺႃႇ ႁဝ်းလီသေလၢႆႁႃႉ မၼ်းတႃႇတေႁဵတ်းၵၢၼ်တႃႇပၼ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၼၼ်ႉ လႆႈထႅင်ႈယၢဝ်းၵႃႈႁိုဝ်။ ဢၼ်ထုၵ်ႇလီတၢႆၼၼ်ႉ ယူႇမႃးႁိုင်ယဝ်ႉ ဢမ်ႇမီးသင်လီၶိုၼ်ႈ ဢၼ်ၼၼ်ႉဢေႃႈလီတၢႆၼႃႇ။ ဢၼ်ၼၼ်ႉၶႃႈဢေႃႈလီတၢႆ။ ဢၼ်ႁဝ်းၶႃႈလူဝ်ႇသေလၢႆ ဢၼ်ဝႃႈၼၼ်ႉ ၼိုင်ႈ ၵၢၼ်တီႈဢၼ်ၵူၼ်းမီးပၢႆးပိၺ်ႇၺႃႇ လုၵ်ႈဢွၼ်ႇလႅတ်းသႅဝ်းၼၼ်ႉ တွမ်ႉပႆႇလႆႈႁဵတ်းၵၢၼ်တဵမ်တဵမ်ထူၼ်ႈထူၼ်ႈ ထုၵ်ႇၽူႈမိူၵ်ႈမႆႈ ဢဝ်ၵႂႃႇတၢႆပႅတ်ႈ။ ၵမ်းၼႆႉ ဢၼ်တီႈႁဝ်းၶႃႈဝႃႈ ဢၼ်ထုၵ်ႇလီတၢႆၼၼ်ႉသမ်ႉ လွၵ်ႇလႅၼ်ပႅတ်ႉၵိၼ်ၶဝ်ႈ ပေႃႈမႄႈပီႈၼွင်ႉၵူၼ်းမိူင်း ပေႃးလႆႈသၵ်းၶွၼ်ႉတဝ်ႉၶိုၼ်ႈပၢင်ၵုမ်ၼၼ်ႉ ဢၼ်ၼၼ်ႉၶႃႈဢေႃႈလီတၢႆၼႃႇ ဢမ်ႇလီသေလၢႆ။ ၸႂ်ႈႁႃႉ ဢမ်ႇၸႂ်ႈၼႆ ၶိုၼ်းၵႂႃႇထတ်းတူၺ်းၶႃႈ လွင်ႈၼႆႉ။ ပေႃးဝႃႈၵၢၼ်မိူင်း ၵၢၼ်သိုၵ်း ၵၢၼ်မိူင်းၵၢၼ်သိုၵ်းၼႆႉ ပေႃးပဵၼ်ၸၢဝ်းၶိူဝ်းႁဝ်းၼင်ႇၵၼ် သမ်ႉတေထၢင်ႇထိူမ်ၵၼ် ႁႅမ်တၢႆၵၼ်ၼၼ်ႉ မီးလွင်ႈသင်ဢႃႈ။ ပေႃးပဵၼ်ၸၢဝ်းၶိူဝ်းပိူၼ်ႈ ႁဝ်းဢူၼ်ႈဢွၼ်ႇၵွမ်ႈႁူဝ် ထွမ်ႇၵႂၢမ်းၶေႃႈသီႉသင်ႇပိူၼ်ႈယူႇၵူႈဝၼ်း။ ပေႃးပဵၼ်ႁဝ်းၼင်ႇၵၼ် တႃႇတေပဵၼ်ၵႂၼ်းၾႆးၵူၺ်း ဢဝ်ၼမ်ႉမၼ်းသၢတ်ႇႁႂ်ႈမၼ်းလုၵ်ႉၶိုၼ်ႈထႅင်ႈ။ ဢၼ်ၼႆႉလႄႈဝႃႈ ၵူၼ်းႁဵတ်းၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်း ၵူၼ်းလဵၼ်ႈၵၢၼ်သိုၵ်းၼၼ်ႉ ပဵၼ်မႃးလႆႈယူႇၶႃႈႁႃႉ။ ဢမ်ႇပဵၼ်မႃးလႆႈၶႃႈ။ ၵွပ်ႈပိူဝ်ႈၼႂ်းဝၼ်းမိူဝ်ႈၼႆႉ ၵမ်ၵွင်ႈသေ တႃႇႁႃၵိၼ်လဵင်ႉတွင်ႉ တႃႇႁႃၵိၼ်လဵင်ႉၼႃႈႁိူၼ်းၵူၺ်း။ ပေႃးမီးမႃးၵေႃႈ ၵီႈၵေႇထႅင်ႈဢိတ်းၶႃႈ။ ပေႃးပဵၼ်ၶုၼ်သိုၵ်းမႃး ပိူၼ်ႈၵေႃႈဢဝ်ၵႃးဢၼ်ႁေ တင်းမႄႈယိင်းမႄႈယၢၼ် မႃးဢၢပ်ႈပၼ်ၵေႃႉသွင်ၵေႃႉ ၶႅၼ်းမႅၼ်ႈႁႅၼ်ၶိုၼ်ႈမႃးထႅင်ႈၶႃႈ။ ၵူၼ်းဢၢႆႈတိုဝ်ႉဢၢႆႈတၼ်ၸိူဝ်းၼႆႉ တႃႇတေႁဵတ်းပၼ်ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉ မီးတၢင်းလွင်ႈႁဵတ်းလီ။ ၼိုင်ႈ တေလႆႈၸႂ်ႉဢႃႇၼႃႇမိူၵ်ႈ၊ သွင် တေလႆႈႁဵတ်းတိုၵ်း၊ ၽႂ်ဢမ်ႇၵူဝ်ၵေႃႈ တေလႆႈၺႃးတၢႆ။ ဢၼ်ၼႆႉတႄႉ ၶႃႈလႆႈႁၼ်မႃးတႂ်ႈတႃယဝ်ႉၶႃႈ မိူင်းတႆးပွတ်းႁွင်ႇႁဝ်း။ ပေႃးထၢမ်ဝႃႈ ႁဵတ်းသင်ႁဝ်းဢမ်ႇပဵၼ်ၸႂ်သိုၵ်းတႆးႁဝ်း ၶိုၼ်ႈၼႃႈပွတ်းႁွင်ႇၼႆဢေႃႈၼႆ ၼိုင်ႈ ၵွပ်ႈသင်လႄႈ ဢမ်ႇပဵၼ်ၸႂ်သိုၵ်းတႆးႁဝ်းလႃႇ။ ႁဝ်းပဵၼ်ၸႂ်ၵမ်ႉထႅမ်မႃး ပီယၢဝ်းၶၢဝ်းႁိုင် ထိုင်ႁဝ်းၶႃႈပေႃးထဝ်ႈမႃးတၢၼ်ႇၼႆႉယဝ်ႉ ဢမ်ႇမီးသင်လီလႄႈ ဢမ်ႇမီးသင်ႁဵတ်းပၼ်တႃႇၵူၼ်းမိူင်း ႁႂ်ႈမၼ်းလွတ်ႈလွတ်ႈလႅဝ်းလႅဝ်း။ ဢၼ်ၼႆႉလႄႈ ပၼ်ႁႂ်ႈၵူၼ်းမိူင်းတုၵ်ႉၶယူႇတိၵ်းတိၵ်းလႄႈ ၵူၼ်းမိူင်းၼၼ်ႉ ဢမ်ႇၶႂ်ႈၵမ်ႉထႅမ်ပၼ်ႁႅင်းၶႃႈ။ သွင် ပေႃးႁဝ်းပၼ်ႁႅင်းတပ်ႉသိုၵ်းပိူၼ်ႈ တပ်ႉသိုၵ်းပိူၼ်ႈမႃးဢဝ်ႁူမ်ႇလူမ်ႈပၼ်ႁဝ်း လႆႈၵတ်းယဵၼ်ၸူဝ်ႈၵႅပ်ႉၵေႃႈ တၢင်းလီၵႂႃႇ ဢၼ်ၶီႇၼဵၵ်းတဵၵ်းတဵင်ႁဝ်းမႃး တေႃႇၸူဝ်ႈပေႃးတေသုတ်းပၢၼ်ၼႆႉတႄႉ တေလီယူႇယဝ်ႉၼႆၼၼ်ႉၼႃႇ။ ၵူၼ်းႁဝ်းမၼ်းပဵၼ်ပႆလႅၵ်ႈလၢႆႈ ဢၼ်ၼႆႉတၢင်းဝူၼ်ႉ ဢမ်ႇၸႂ်ႈဝႃႈၵူၼ်းမိူင်းဝူၼ်ႉ ၸင်းလႄႈ ဢမ်ႇၶႂ်ႈၵမ်ႉထႅမ်ၼႃႇ။ ၵူၺ်းၵႃႈ တၢင်းႁဵတ်းသူၼၼ်ႉ မၼ်းမိူၵ်ႈတေႃႇႁဝ်းၶႃႈၵူၼ်းမိူင်းမႃး ၸဵမ်ပီယၢဝ်းၶၢဝ်းႁိုင်ယဝ်ႉလႄႈ ဢမ်ႇၸၢင်ႈႁဵတ်းႁိုဝ် ၶႂ်ႈပဵၼ်ပႆလႅၵ်ႈလၢႆႈ ၶႂ်ႈပဵၼ်ပႆလႅၵ်ႈလၢႆႈ ၽၢႆႇဢုပ်ႉပိူင်ႇ ၽၢႆႇဢုပ်ႉပိူင်ႇ ဢၼ်သူဝႃႈၼႃႇ ဢုပ်ႉပိူင်ႇၼႆႉ သူဢုပ်ႉပိူင်ႇတႃႇႁႂ်ႈၵူၼ်းမိူင်း ဢမ်ႇပေႉၵိၼ်သူ ဢမ်ႇလႆႈတွပ်ႇၽဵင်သူၵၼ်ၼၼ်ႉၵူၺ်းၼႃႇ ဢၼ်သိုၵ်းတႆးႁဝ်း။ ၼႂ်းဝၼ်းမိူဝ်ႈၼႆႉ ႁဝ်းတေၵႂႃႇတၢင်ႇလၢတ်ႈတီႈသိုၵ်းပိူၼ်ႈ ဢၼ်ဝႃႈၼၼ်ႉ မၼ်းငၢႆႈဢိတ်းၵူၺ်း။ ဢၼ်ၵူၼ်းလူင်ယူႇၼႂ်းဝၢၼ်ႈၼႂ်းဢိူင်ႇၸိူဝ်းၼၼ်ႉ ၶူဝ်းသိုၵ်းဢမ်ႇလႆႈသႂ်ႇ သမ်ႉမႃးသႂ်ႇၸိုင် ၶူဝ်းသိုၵ်းၵူၼ်းႁိူၼ်းၼႆဝႃႈ သိုၵ်း SSPP ၸိူဝ်းၼႆႉ မီးယဝ်ႉၼႆ။ ဢၼ်ၼၼ်ႉ ပွၼ်ႈၸင်းသူတႄႉတႄႉ ႁိူၼ်းၼႆႉပဵၼ်သိုၵ်းၶူဝ်းၶဵဝ် ႁိူၼ်းၼႆႉပဵၼ်ၸဝ်ႈၸႄႈဝဵင်းၶူဝ်းၶဵဝ်။ ဢၼ်ၼၼ်ႉ ပိူၼ်ႈမိူဝ်းၵွင်ႈၸမ်ဢဝ်ငၢႆႈငၢႆႈၼၼ်ႉ ဢသၢၵ်ႈသၢႆၸႂ်သူဢႃႈ။ ၵူၺ်းၵႃႈ ၵူၼ်းမိူင်းၼႆႉ ဢမ်ႇႁဵတ်းၸိူင်ႉၼၼ်။ ဢၼ်ၼႆႉ သူသမ်ႉမေႃဢီးလူၵူၼ်းမိူင်းဢႃႈ၊ သူသမ်ႉတူၺ်းၼႃႈၵူၼ်းမိူင်းဢႃႈ။ ပေႃးပိူၼ်ႈလၢတ်ႈၵႂႃႇ သမ်ႉဝႃႈ ပိူၼ်ႈသႄႉဢိူဝ်ႈ၊ ပိူၼ်ႈၼႄသူဢိူဝ်ႈ၊ ပိူၼ်ႈဝႃႈသူဢိူဝ်ႈ၊ ပိူၼ်ႈလႃႇ ပိူၼ်ႈပွင်ႉသူဢိူဝ်ႈ၊ ၵမ်းလဵၵ်ႉၵမ်းယႂ်ႇ မိူၼ်ၸိူင်ႉႁႅမ်ၵူၼ်းတၢႆ လူလၢႆၼၢင်းယိင်းဝႃႈၸိူင်ႉၼႆ ပဵၼ်ဢၵျၢင်ႉတၵ်ႉၵႅၵ်ႉသူၶႃႈ။ ပေႃးၵဝ်ၶႃႈလၢတ်ႈၸိူင်ႉၼႆ မၼ်းတေႃးသၶိုၼ်ႈၼႃႇၵၼ်ၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ ၶၢဝ်ႇဢဝ်မႃးဝၼ်းထီႉ 15 ၼႆၶႃႈၼႃႇၼေႃႈ။ ဢၼ်ၼႆႉၵေႃႈ ၶၢဝ်ႇလိူၼ်လႅင်းမိူင်းယႆၼႆၶႃႈၼႃႇ။ ၸုမ်းၵေႃႇၵၢၼ်လီ SSPP ၼႆၶႃႈၼေႃႈ။ သိုၵ်းဝၢၼ်ႈႁႆးၶူဝ်းၶဵဝ် ၸႂ်ႉၵူၼ်းမိူင်းၵႂႃႇႁဵတ်းပၼ်သုမ်ႉ တီႈလိုဝ်ႈသဝ်းၶဝ် တီႈၼိူဝ်သၼ်လွႆၶိူဝ်း။ ၽိုၼ်လိၵ်ႈလိူၼ်လႅင်းမိူင်းယႆ ဝၼ်းထီႉ 15 5 လိူၼ် ပီ 2025 ယွၼ်ႉပိူဝ်ႈၸုမ်းၵေႃႇၵၢၼ်လီ SSPP သိုၵ်းဝၢၼ်ႈႁႆးၶူဝ်းၶဵဝ် ႁွင်ႉဢဝ်ပိူၼ်ႈမႃးသႂ်ႇ ၼုင်ႈၶူဝ်းၸုမ်းၵေႃႇၵၢၼ်လီ SSPP ၶူဝ်းၶဵဝ်သေ ၶူဝ်းၶဵဝ်ဝၢၼ်ႈႁႆးသေ ယူႇဝႆႉ ၼိူဝ်သၼ်လွႆၶိူဝ်း ၼမ်ၼႃႇလႄႈ တီႈယူႇတီႈသဝ်း ဢမ်ႇပေႃးတဵမ်ထူၼ်ႈလႄႈ ၸဝ်ႈၵျေႃႇ တပ်ႉသိုၵ်းၵူၼ်းမိူင်း ၶဝ်ၸင်ႇလႆႈႁပ်ႉဢဝ်ပုၼ်ႈၽွၼ်းသေ တဵၵ်းၶၢၼ်းၸႂ်ႉၵူၼ်းမိူင်း ႁႃမႆႉသေ ၵႂႃႇႁဵတ်းပၼ်တီႈလိုဝ်ႈတီႈသဝ်း သိုၵ်းဢၼ်ၸုမ်းၵေႃႇၵၢၼ်လီ SSPP ၶူဝ်းၶဵဝ်ၶဝ်ႁွင်ႉမႃးၼၼ်ႉယူႇယဝ်ႉ။ ယဝ်ႉၵေႃႈ ယင်းတဵၵ်းၶၢၼ်းႁွင်ႉဢဝ်ၵူၼ်းမိူင်း ထႅင်ႈ 1 ဝၢၼ်ႈ 1 ဝၼ်း 1 ဝၼ်း 10 ၵေႃႉ ဢဝ်ၽိုၼ်တၢင်ႇလူတ်ႉၶိူင်ႈသေ ႁႂ်ႈႁုင်ၶဝ်ႈ ႁႂ်ႈႁုင်တူမ်ႈၶဝ်ႈပၼ်ၶဝ် ၶဝ်ႈၽၵ်းလဵင်ႉၶဝ် သိုၵ်းဢၼ်ၸုမ်းၵေႃႇၵၢၼ်လီ SSPP ၶူဝ်းၶဵဝ်ဝၢၼ်ႈႁႆး ႁွင်ႉမႃးၼၼ်ႉ ထႅင်ႈၼႆယူႇယဝ်ႉ။ ၸိုဝ်ႈဝၢၼ်ႈၸိူဝ်းၵူၼ်းတႄႉ ၶႃႈႁဝ်းဢမ်ႇတႅမ်ႈယဝ်ႉ။ ၵူၺ်းၵႃႈ ထုင်ႉပိုၼ်ႉတီႈဢၼ်လႆႈႁဵတ်းပၼ်ၸုမ်းၵေႃႇၵၢၼ်လီ SSPP ဝၢၼ်ႈႁႆးၶူဝ်းၶဵဝ်ၶဝ်ၼႆႉ ထုင်ႉမိူင်းၶိူဝ်း လွႆၶိူဝ်း ထုင်ႉဢိူင်ႇသႅင်ၵႅဝ်ႈ ပွတ်းဝၢၼ်ႈပၢၼ်း ၸိူဝ်းၼၼ်ႉယဝ်ႉ။ ယွၼ်ႉပိူဝ်ႈၸုမ်းၵေႃႇၵၢၼ်လီ SSPP ဝၢၼ်ႈႁႆးၶဝ် ၽိူမ်ႉထႅမ်ႁႅင်းသိုၵ်းၶဝ် ၽၢႆႇလၢႆၽၢႆႇလႄႈ မိူၼ်ၼင်ႇ ပွတ်းၵျွၵ်ႉမေး သီႇပေႃႉ မိူင်းငေႃႉ မိူင်းတၢင် ၸိူဝ်းၼႆႉ ၸုမ်းၵေႃႇၵၢၼ်လီ SSPP ဝၢၼ်ႈႁႆးၶဝ် တေႁွင်ႉဢဝ်သိုၵ်းမၢၼ်ႈသေ သႂ်ႇလၢႆးၶူဝ်းၸုမ်းၵေႃႇၵၢၼ်လီ SSPP ၶဝ်သေ ဢွၼ်ၵၼ်တူင်ႉၼိုင် ၶဝ်ႈၸူးပိုၼ်ႉတီႈ ဢၼ်သိုၵ်းလွႆၶဝ်ယူႇဝႆႉ မိူၼ်ၼင်ႇ မိူင်းမိတ်ႈၼၼ်ႉထႅင်ႈၼႆယူႇယဝ်ႉ။ ပွတ်းတွၼ်ႈဢၼ်တေႃႇၼႃႈ ပွတ်းတွၼ်ႈဢၼ်တေႃႇၼႃႈ လႄႈ ၶဵင်ႇၶႅင်ၵၼ်တင်းသိုၵ်းၵူဝ်းၵၢင်ႉ MNDAA ၼၼ်ႉ သမ်ႉ ၸုမ်းၵေႃႇၵၢၼ်လီ SSPP ဝၢၼ်ႈႁႆးၶူဝ်းၶဵဝ် ၶဝ်ႁွင်ႉဢဝ် ဢူႈၸဝ်ႈၵျေးၸူး ပၢင်သၢင်းလႄႈ ဢူၺ်းလီၸဝ်ႈၵျေးၸူး လူင်သိုၵ်းၶၢင် KIA သေ မႃးသႂ်ႇၼုင်ႈၶူဝ်းၸုမ်းၵေႃႇၵၢၼ်လီ SSPP ၶဝ် ဝၢၼ်ႈႁႆးၶဝ်ဝႆႉယူႇယဝ်ႉ။ ယွၼ်ႉပိူဝ်ႈၽွင်းၶၢဝ်းၶိင်ႇၼႆႉ ၸိုဝ်ႈသဵင်ၸုမ်းၵေႃႇမတီႇၵၢၼ်လီၶူဝ်းၶဵဝ် SSPP သိုၵ်းဝၢၼ်ႈႁႆး ၶဝ်တူၵ်းၵျၢမ်းၼႃႈမႆႈၼႃႈတႅၵ်ႇၼႃႇယဝ်ႉလႄႈ ၽူႈၶၢၼ်ပၢၵ်ႇၸုမ်းၵေႃႇၵၢၼ်လီ SSPP ၸဝ်ႈသူႉလူမ်းလူင် ၵေႃႈၼႅတ်ႈႁႃၵူၼ်းဢၼ်တေလၢတ်ႈလႆႈ ၶႆႈၸၢင်ႈမိူၼ်ၼင်ႇ ၶုၼ်သိုၵ်းဢၢႆႈၸွၵ်ႇ ၸၢႆးတႆးဢွၼ်ႇလွႆၶေႃ ၶိင်းၶိတ်ႉ မိူင်းယၢင်းလႅင် ပိင်ႇၶဵတ်ႇမိူင်းယၢင်းလႅင်ၼႆၶႃႈၼေႃႈ။ ပိင်ႇၶဵတ်ႇမိူင်းယၢင်းလႅင်သေ ႁႂ်ႈၼင်ႈတႅမ်ႈ ယွၼ်းၼွမ်းၶႃႈ ႁႂ်ႈၼင်ႈတဵင်မၢၵ်ႇၶမ်းမၼ်းသေ လၢတ်ႈမိူၼ်ၼင်ႇဢၢႆႈလွႆၶေႃၼႆယူႇယဝ်ႉ။ ယဝ်ႉၵေႃႈ ၽူႈၶၢၼ်ပၢၵ်ႇၸုမ်းၵေႃႇၵၢၼ်လီ SSPP ၸဝ်ႈသူႉလူမ်းလူင် လၢတ်ႈဝႃႈ တေလဵင်ႉပၼ်ပႃး လုၵ်ႈလၢင်းၼၢင်းမေးလႄႈ တပ်ႉသိုၵ်း ၸုမ်းၵေႃႇၵၢၼ်လီ တေပၼ်တီႈယူႇတီႈသဝ်းလႄႈ တူၺ်းထိုင် ပၼ်ၵၢၼ်ၵိၼ်ယူႇ ပၢႆးပိင်ႇၺႃႇလုၵ်ႈဢွၼ်ႇထႅင်ႈ။ သင်ဝႃႈ မႃးၼင်ႈလၢတ်ႈၶၢဝ်ႇ ၸိူင်ႉၼင်ႇဢၢႆႈလွႆၶေႃ ပိင်ႇၶဵတ်ႇမိူင်းယၢင်းလႅင်ၼႆႉ ၼႆယူႇယဝ်ႉ။ ယဝ်ႉၵေႃႈ ယွၼ်ႉပိူဝ်ႈၸုမ်းၵေႃႇၵၢၼ်လီ SSPP ဝၢၼ်ႈႁႆးၶူဝ်းၶဵဝ် တဵၵ်းၸႂ်ႉႁႅင်းလၢႆၵူၼ်းမိူင်းလႄႈ ၸင်ႇလႆႈၶၢဝ်ႇႁူဝ်ႈဢွၵ်ႇမႃးၼၼ်ႉယဝ်ႉ။ ၵူၼ်းမိူင်းၸိူဝ်း ဢၼ်ၸုမ်းၵေႃႇၵၢၼ်လီ SSPP တဵၵ်းၸႂ်ႉၸိူဝ်းၼၼ်ႉ ၶဝ်ဝႃႈ ၶဝ်ႁဵတ်းတႃႇၵူၼ်းမိူင်းဢၼ်လႂ်တႄႉတႄႉ လိူဝ်သေၵိၼ်ၶဝ်ႈ ၵိၼ်လဝ်ႈသေ ၼွၼ်းဝၼ်းသေ ပေႃးပိူၼ်ႈလမ်းမႃးသမ်ႉ လႅၼ်ႈပၢႆႈၵူၺ်းၼႆယူႇယဝ်ႉ။ ၵူၼ်းမိူင်းတႄႉ ႁဵတ်းၵၢၼ်ပၼ်ၸုမ်းၵေႃႇၵၢၼ်လီဝၢၼ်ႈႁႆးတဵမ်တီႈယူႇ ၵူၺ်းၸုမ်းၵေႃႇၵၢၼ်လီဝၢၼ်ႈႁႆး ၶူဝ်းၶဵဝ် ႁဵတ်းၵၢၼ်ပၼ်ၽႂ်ၼႆ ၵူၼ်းမိူင်းထုၵ်ႇလီဝူၼ်ႉၸွမ်းတႄႉတႄႉယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ပွင်ႇဝႃႈၸိူင်ႉႁိုဝ်တႄႉ ၶႃႈဢမ်ႇႁူႉၶႃႈၼေႃႈ။ ၵူၺ်းၵႃႈဝႃႈ ဢၼ်လွင်ႈၵူၼ်းတႅမ်ႈတၢင်ႇၼႆႉတႄႉ တိုၼ်းပဵၼ် ပဵၼ်ၵူၼ်းဢၼ်ႁူႉၼွၵ်ႈၶၼ်ၼႂ်း ၼႂ်းၸုမ်းၶူဝ်းၶဵဝ်လီလီလႄႈ ၸင်ႇလႆႈလၢတ်ႈဢွၵ်ႇမႃးၶႃႈၼႃႇ။ ဢၼ်ၼႆႉၵေႃႈ မိူၼ်ၸိူင်ႉၼင်ႇ ၼႂ်းဢိူင်ႇမိူင်းလိုမ်း ၸႄႈဝဵင်းမိူင်းၼွင်ၼႆႉ ၸုမ်း SSPP ၵႂႃႇဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉ ယၢႆႉဢဝ်တီႈၽၢႆႇတၢင်းၼိူဝ် ၽၢႆႇတၢင်းဢွၵ်ႇမိူင်းၼၢင်း ယၢႆႉၵႂႃႇဝႆႉတီႈၼႂ်းဢိူင်ႇမိူင်းလိုမ်းၼၼ်ႉ မီးႁူဝ်ပၢၵ်ႇ။ ဢၼ်ဢဝ်ႁူမ်ႇလူမ်ႈပၼ်သမ်ႉ ပဵၼ်ၸုမ်းသိုၵ်းဝႃႉ UWSA လႄႈ ၸုမ်း SSPP ဢဝ်ႁူမ်ႇလူမ်ႈပၼ် ၵႂႃႇယူႇပၵ်းသဝ်းဝႆႉတီႈ ၼႂ်းဢိူင်ႇမိူင်းလိုမ်းၼႆႉ မီးၶၢဝ်းတၢင်း ၸမ် 20 ဝၼ်းယဝ်ႉ။ လွင်ႈဢၼ်ၶဝ်ၵႂႃႇလွၵ်ႇလႅၼ်ဢဝ်ၵူၼ်းမိူင်းၶႄႇသေ မႃးပၼ်တၢမ်ႇ ပေႃးဢမ်ႇလႅၼ် ပေႃးဢမ်ႇပႅတ်ႉၸိူဝ်းၼႆႉၵေႃႈ ဢဝ်တၢႆသေ ဢဝ်ၵႂႃႇၽင် ဢမ်ႇဢဝ်ၽင်ၶႃႈ ဢဝ်ၵႂႃႇပႅတ်ႈထင်ၶယႃႇသေ တေမီးၵူၼ်းမႃးၵဵပ်းဢဝ်ၵႂႃႇၽင် ထႅင်ႈတေႃႇၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းယုပ်ႈယွမ်းၼႂ်းမုၵ်ႉၸုမ်းၶူဝ်းၶဵဝ်ၶႃႈ။ ပေႃးဝႃႈသူႁဵတ်းၵႂႃႇၸိူင်ႉၼၼ် မီးၸိူင်ႉၼႆ ပေႃးၼႆၸိုင် လွင်ႈတၢင်းၸိူဝ်းၼႆႉၼႆႉ ဢၼ်တႃႇတေၸိုဝ်ႈသဵင်သူတေလိုဝ်းလင်မႃးၶိုၼ်းၼၼ်ႉၼႆ သူၵေႃႈၶတ်းၸႂ်တႄႉတႄႉၼၼ်ႉၶႃႈၼႃႇၼေႃႈ။ ပေႃးဝႃႈၶတ်းၸႂ်တႄႉတႄႉၼႆ ၵမ်းၼႆႉ တႃႇတေပေႉပိူၼ်ႈ တႃႇတေႁဵတ်းႁႂ်ႈၸုမ်းတၢင်ႇၸၢဝ်းၶိူဝ်းပိူၼ်ႈ ၼပ်ႉယမ် ႁၼ်ထိုင်သူၼၼ်ႉၼႆ မၼ်းတိုၼ်းတေဢမ်ႇပဵၼ်မႃးလႆႈၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၸၢႆးဝၼ်း ဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ပုၼ်ႈသုၼ်ႇတူဝ်ၶႃႈႁဝ်းၸၢႆးဝၼ်း လႆႈႁူႉလႆႈႁၼ် လႆႈဢၼ်ပဵၼ်လွင်ႈတၢင်းပႅင်းသၢင်း ၼိူဝ်ၸုမ်းၶူဝ်းၶဵဝ် ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈသူႁဵတ်းၼၼ်ႉ မၼ်းပဵၼ်ပုၼ်ႈတႃႇ ဢၼ်သူလႆႈႁဵတ်းမိူၵ်ႈမႃးလႄႈ ၵူၼ်းမိူင်းၸင်ႇမႃးတႅမ်ႈတၢင်ႇၸိူင်ႉၼၼ်ၵူၺ်း။ ဢၼ်ၼႆႉၶႃႈၼႃႇ။ ဢၼ်ၼႆႉၵေႃႈ တေမႃးထႅင်ႈပွတ်းဢွၼ်ႇတွၼ်ႈၼိုင်ႈ ဢၼ်ၼႆႉၵေႃႈ ၸၢႆးၸၢႆးၼႆႉၶႃႈၼေႃႈ။ ဢၢင်ႈဢိင်မႃး ပၢင်ၵုမ်လၢႆလွင်ႈ တီႈဝၢၼ်ႈႁႆးယဝ်ႉၵႂႃႇ မိူဝ်ႈၼႂ်းဝၼ်းထီႉ 14 5 လိူၼ် ပီ 2025 ၼၼ်ႉ ႁိူၼ်းၵႃယၢင်း ၶုၼ်ယုင်းၶဵဝ် ၸၢႆးႁၵ်ႉ မိူင်းယႆ တွၵ်ႇတိူဝ်ႇ တွၵ်ႇတႃႇ ၸၢႆးသၢင်ႇဢၢႆႈ ၶိုၼ်ႈႁွတ်ႈသေ ႁိူၼ်းၵႃယၢင်း ဝႃႈၼႆ။ ပႃႇတီႇႁူဝ်သိူဝ်ၵေႃႈ တေဢမ်ႇၶဝ်ႈၶႄႉၶဵင်ႇ ပၢင်လိူၵ်ႈတင်ႈ ပီ 2025 ယဝ်ႉ။ မိူဝ်ႈၶဝ်ႈလိူၵ်ႈတင်ႈသေ ပေႉမႃးၵေႃႈ ဢမ်ႇမီးဢႃႇၼႃႇသင်လႄႈ တီႈၼႆႉၵႂႃႇၼႃႈတႄႉ ပႃႇတီႇၵေႃႈ လူဝ်ႇမႃးပဵၼ်တပ်ႉသိုၵ်း SSPP ဢၼ်လဵဝ်ၵူၺ်းယဝ်ႉ ႁိုဝ်ဝႃႈၼႆသေ ၶုၼ်ယုင်းၶဵဝ်လႄႈ ႁိူၼ်းၵႃယၢင်း ၸၢႆးသၢင်ႇဢၢႆႈ လႄႈ ၸုမ်းၸဵတ်းၵႃလိၶဝ် ၸဵတ်းၵေႃႉ မႄးၶွတ်ႇၽွတ်ႈ တၢမ်းဝၢင်းပိူင်ၵၢၼ်ဢုပ်ႉပိူင်ႇ SSPP ထႅင်ႈ ဝႃႈၼႆ တႅမ်ႈၶၢဝ်ႇ ၸၢႆးၸၢႆးသိူဝ်ႁၢၼ်ၼႆၶႃႈ။ ပဵၼ်ၸိူင်ႉႁိုဝ်ၶႃႈၼၼ်ႉ လွင်ႈတၢင်းၸိူဝ်းၼႆႉ ၸႂ်ႈတႄႉႁႃႉ မႅၼ်ႈတႄႉႁႃႉၼႆ ၶိုၼ်းၵႂႃႇထတ်းတူၺ်းၶႃႈၼႃႈ၊ ၶိုၼ်းၵႂႃႇထတ်းတူၺ်းလီလီၶႃႈ။ ဢၼ်တီႈ ၸၢႆးသိူဝ်ႁၢၼ်လႄႈ ၶၢဝ်ႇတီႈဢၼ်ဢွၵ်ႇမႃးၸိူဝ်းၼႆႉ ပဵၼ်ၵူၼ်းႁူႉၼွၵ်ႈၶႃႈ ၼႂ်းမုၵ်ႉၸုမ်းၶူဝ်းၶဵဝ်တင်းပိုၵ်း။ လွင်ႈသိုၵ်းမိူၵ်ႈ ဢၼ်ႁဵတ်း ဢၼ်ဢဝ်ၵူၼ်းမိူင်းတၢႆယူႇ ၼႂ်းဝၼ်းမိူဝ်ႈၼႆႉၵေႃႈ ပဵၼ်သိုၵ်း SSPP လၢႆလၢႆၼႆႉ ပွင်ႇဝႃႈ ၼႂ်းမိူၵ်ႈၼၼ်ႉ တေဝႆႉပၼ်ၸုမ်း SSPP ဢဝ်သႂ်ႇဝႆႉၼႂ်းမုၵ်ႉၸုမ်းမဵဝ်းလဵဝ်ၵူၺ်းယဝ်ႉၼႆ။ ၼႂ်းဝၼ်းမိူဝ်ႈၼႆႉ ပေႃးဝႃႈၵူၼ်းမိူင်းလႃႇၼႆ သူၸဝ်ႈဢမ်ႇလူဝ်ႇလႆႈၽိတ်းၸႂ်ၶႃႈၼႃႈ ပေႃးသူဢမ်ႇလႆႈႁဵတ်း။ ၵူၺ်းၵႃႈ ဢၼ်လႆႈႁဵတ်းၼၼ်ႉ သမ်ႉသႂ်ႇသိူဝ်ႈၶူဝ်းသူဢေႃႈ၊ သူၽိတ်းၸႂ်တႅၼ်းပိူၼ်ႈ သူၽိတ်းၸႂ်တၢင်ပိူၼ်ႈ လႆႈဝႃႈသူၼၼ်ႉပဵၼ်ၵူၼ်းငိူဝ်ႈလူင်တႄႉတႄႉၶႃႈၼႃႈ။ ၶႃႈတေလၢတ်ႈၼႄ ပေႃးၶႃႈလၢတ်ႈၵႂႃႇသမ်ႉဝႃႈ မိူဝ်ႈၼႆႉလႃႇပိူၼ်ႈ မိူဝ်ႈၼႆႉသႄႉပိူၼ်ႈ ၵမ်းၵႂႃႇႁႃထၢမ်တီႈႁိူၼ်းတီႈယေးပိူၼ်ႈ ၸိူင်ႉၼၼ်ၸိူင်ႉၼႆ မၼ်းပဵၼ်လွင်ႈယွၵ်ႇလွင်ႈၵႅတ်ႇပႅတ်ႈလၢႆသူၵူၺ်းၼႃႇ။ မၼ်းမီးလွင်ႈသင် SSPP ၼႃႇ တေလၢတ်ႈၼႄ တူၺ်းလူး ဢၢႆႈႁူဝ်ၶေႃ ဢၢႆႈလွႆၶေႃၵေႃႈ ဢွၵ်ႇမႃးထႅင်ႈၼႃႇ။ ဢၼ်ၼႆႉၵေႃႈ ဢၼ်တီႈၶဝ်ႁႅမ်တၢႆၵူၼ်းတီႈတၢင်းသၼ်လွႆၼၼ်ႉၶႃႈၼႃႇ ဝႃႈပဵၼ်ၵူၼ်းသိုၵ်း RCSS ၼႆၶႃႈၼႃႇ ဢဝ်မႃးထႅင်ႈဢဝ်ၶႃႈ။ မိူဝ်ႈဝႃးသမ်ႉၼႄဝႃႈ ပဵၼ်ၵူၼ်းတေႃႉတၢင်ႇမၢၵ်ႇပၼ်သိုၵ်း RCSS ၼႂ်းဝၼ်းမိူဝ်ႈၼႆႉသမ်ႉ ဢၢႆႈလွႆၶေႃ ၽူႈၶၢၼ်ပၢၵ်ႇ ၼႂ်းမုၵ်ႉၸုမ်း SSPP ၶဝ်ဢွၵ်ႇမႃးယဝ်ႉၶႃႈ။ ၼႂ်းဝၼ်းမိူဝ်ႈၼႆႉ သႂ်ႇသိူဝ်ႈၶူဝ်းၵူၼ်းမိူင်းသေ ၶဝ်ႈၵၢင်မၢၵ်ႇ ၼႂ်းၼႃႈတီႈ SSA SSA ပေႃႈမိူင်းၼႆႉ ၶႂ်ႈဝႃႈၼႆ SSA ၼၼ်ႉ ပိူၼ်ႈၸႂ်ႉတႃႇၵူၼ်းမိူင်း ပိူၼ်ႈတႃႇႁႄႉၵင်ႈၵူၼ်းမိူင်း။ ဢၼ်ပဵၼ်ၸူၼ်ၼႆႉ ယႃႇပေဢဝ်ၸိုဝ်ႈ SSA ၵႂႃႇၶၢႆၵိၼ်လႃႈ။ ၼႂ်းဝၼ်းမိူဝ်ႈၼႆႉၼႃႇ ပၼ်တၢင်းႁၼ်ထိုင်သူဢိတ်းၼိုင်ႈ။ ပေႃး SSA ႁႅမ်လႆႈ ၺွပ်းလႆႈႁႅမ်တၢႆသမ်ႉ ၼႄဝႃႈ SSA ႁႅမ်ၵူၼ်းမိူင်းတၢႆ ၼႆဝႃႈၼေႃႈ။ ဢၢႆႈႁူဝ်ၶေႃ ဢၢႆႈၸၢတ်ႈသင်ဢႃႈ မိူဝ်ႈၽုၵ်ႈတေလႃႇလူင်းတၢင်းၾဵတ်ႉပုၵ်ႉဢိတ်းၶႃႈၼႃႇ။ ဢၼ်ၼႆႉ ပေႃးၶဝ်ႁႅမ်ပိူၼ်ႈတၢႆၼႆ လွင်ႈတႄႉၼၼ်ႉ မၼ်းတိုၼ်းလၢတ်ႈႁႂ်ႈပွၵ်ႈၼႃႇ ဢၢႆႈၸၢတ်ႈၵႅၵ်ႉဝႃႈၼႆၼႃႇ။ ဢၢႆႈၸၢတ်ႈၵႅၵ်ႉဝႃႈၼႆ လွင်ႈတႄႉမၼ်းတိုၼ်းလၢတ်ႈႁႂ်ႈပွၵ်ႈ။ ႁူႉယူႇဝႃႈ ၸၢတ်ႈမႂ်းၵႅၵ်ႉ မႂ်းၵေႃႈသမ်ႉႁဵတ်းၸၢတ်ႈၵႅၵ်ႉၵႂႃႇတိၵ်းတိၵ်း။ ၼင်ႇႁိုဝ်ၵူၼ်းမိူင်းတေၵမ်ႉထႅမ်မႂ်း မိူဝ်ႈပၢင်တိုၵ်းပွတ်းႁွင်ႇ သိုၵ်းၵူဝ်းၵၢင်ႉ လမ်းၼူတ်ႈ လမ်းတႅၼ်ႇ လမ်းၼၢၵ်ႈပၼ်သူၼႃႇ မၼ်းၵေႇၼႃႈၽၢၼ်ႉၸႂ်လီၼႃႇမႂ်း။ ႁႂ်ႈမႃးယွၼ်းတၢင်းၸွႆႈထႅမ် ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်း ၽွမ်ႉၵၼ်တႃႇတေၵမ်ႉထႅမ်မႂ်း။ မႂ်းၼွၼ်းၽၼ်ၵႂႃႇထိုင်ၼႃႇ မႂ်းၼွၼ်းၽၼ်ၵႂႃႇလႃႈ။ ၸၢတ်ႈၼႆႉ မႂ်းၼွၼ်းၽၼ်တဵမ် ၸၢတ်ႈၼႃႈ ပိူၼ်ႈၵေႃႈ မီးၽႂ်ၵႂႃႇၸွႆႈၵႂႃႇဢီးလူမႂ်းလႃႈ။ ႁႂ်ႈပိူၼ်ႈႁႅမ်တၢႆပႅတ်ႈမူတ်းမူတ်းႁေလႃႈ ပေႃးတေဝႃႈၸိူင်ႉၼၼ်လႄႈၼႃႇ။ ပေႃးႁႅမ်တၢႆၵူၼ်းမိူင်း သမ်ႉမႃးၼႄပဵၼ်ၵူၼ်းသိုၵ်း RCSS၊ RCSS မၼ်းၸႂ်ႈတႆးႁႃႉ။ SSA ဢၼ်မႂ်းဝႃႈ SSA SSA ၼၼ်ႉ ပိူၼ်ႈဢဝ်ၸႂ်ႉတႃႇႁႄႉၵင်ႈၵူၼ်းမိူင်း ဢၢႆႈၸၢတ်ႈမႃ ၶႂ်ႈဝႃႈၼႆ မၢင်ၵမ်းၼႆႉၼႃႇ။ ၵူၼ်းလၢတ်ႈဢဝ်ၶွင်ၶိုၼ်ႈဝႃႈ တႃႇလဵဝ် ၶႆႇႁမ်ၵႂႃႇဝၢင်းဝႆႉၼိူဝ်ၸိၵ်းႁူဝ် ၸူမ်လိၼ်လူင်းႁႂ်ႈဝႃႈ မၢင်ၵမ်းၼႆႉၵေႃႈ ပေႃးလၢတ်ႈလွင်ႈတႄႉတႄႉ မၼ်းဝႃႈ တီႈလႂ်ပဵၼ်တီႈလႂ် တီႈလႂ်ပဵၼ်တီႈလႂ် ဝႃႈလူင်းပိုၼ်ႉတီႈ ဝႃႈလူင်းပိုၼ်ႉတီႈ ပဵၼ်ႁိုဝ်ဝႃႈ လူမ်းၼႆႉၵေႃႈၶိုၼ်ႈၼႃႇ ပေႃးဢၢႆႈၸၢတ်ႈၵႅၵ်ႉၼၼ်ႉလႄႈ မၼ်းၸႂ်ႈဝႃႈ ၵူၼ်းမိူင်းၸင်းသူလူး၊ ပိူၼ်ႈၸင်းဢၢႆႈလွႆၶေႃလႄႈ ဢၢႆႈလွႆၶေႃပဵၼ်ၽူႈၵၢၼ်ပၢၵ်ႇသူ ၼႂ်းၸုမ်းၶူဝ်းၶဵဝ်။ ၼမ်ႉငိူဝ်ႈသူမၼ်း ပေႃႇပွၵ်ႈပဵၼ်မႃးတီႈဢၢႆႈလွႆၶေႃၼႆႉ တွင်းႁူႉတီႈပွင်ႇၼႆႉ။ ဝႃႈပဵၼ်ၵူၼ်းမိူင်းၸဝ်ႈသိုၵ်းဝႃႈ ၸဝ်ႈသိုၵ်း